တင်းသွင်ၽင်ႇ ၽၢႆႇ RCSS လႄႈ ၽၢႆႇ SSPP ၼႆႉ ဢမ်ႇႁူမ်ႈၵၼ်လႆႈယူႇ ၶႃႈႁဝ်းပွင်ႇၸႂ်ၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ ဢၼ်တီႈၶႃႈႁဝ်းထၢမ်ၶဝ်ၵႂႃႇၼၼ်ႉ လွင်ႈဝႃႈ ၼႂ်းၸႄႈဝဵင်း ဢၼ်ၼၼ်ႉ သီႇၸႄႈဝဵင်းၼႆႉၶႃႈၼႃႇ မိူၼ်ၸိူင်ႉၼင်ႇ ၸႄႈဝဵင်းလၢႆးၶႃႈ ၸႄႈဝဵင်းမိူင်းၵိုင် ၸႄႈဝဵင်းၵေးသီး ၸႄႈဝဵင်းသီႇပေႃႉ ဢၼ်ၼႆႉ ႁဵတ်းသင်လႄႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ထူပ်းတၢင်းယၢပ်ႇၽိုတ်ႇ ထူပ်းတၢင်းၵိၼ်းၸႂ် ဢၼ်ၼႆႉ ႁဵတ်းသင်လႄႈ ႁမ်ႉဢမ်ႇတွပ်ႇလႆႈၶႃႈႁဝ်း ၸၢႆးဝၼ်းသေၶေႃႈ။ ဢၼ်ၶဝ်လၢတ်ႈမႃးသမ်ႉဝႃႈ လူဝ်ႇလႆႈမႃးယူႇၼႂ်းပိုၼ်ႉတီႈ မိူၼ်ၸိူင်ႉၼင်ႇ ဢၢႆႈၸၢႆးတႆးဢွၼ်ႇၼၼ်ႉ သူတေႁူႉၼႆၶႃႈၼေႃႈ။ ၵဝ်ၶႃႈဢမ်ႇလူင်းပိုၼ်ႉတီႈၵေႃႈ ၵဝ်ၶႃႈတိုၼ်းႁူႉ။ ၵွပ်ႈပိူဝ်ႈၼၼ်လႄႈ ဢၼ်သူၸဝ်ႈဝႃႈ သူၸဝ်ႈယူႇၼႂ်းပိုၼ်ႉတီႈ ၵဝ်ၶႃႈထၢမ်သူၵႂႃႇ သူတမ်ႉဢမ်ႇတွပ်ႇလႆႈႁေ တီႈၼၼ်ႉမၼ်းပွင်ႇဝႃႈ ၽႂ်ပဵၼ်ၵူၼ်းမေႃလႅၼ် ၽႂ်ပဵၼ်ၵူၼ်းမေႃပႅတ်ႉ ၽႂ်ပဵၼ်ၵူၼ်းမေႃၵဝ်းၼႆ။ ဢၼ်ၼႆႉ ၵဝ်ၶႃႈၵေႃႈဢမ်ႇလႆႈသႄႉၼႄးၶႃႈၼႃႇ။ ၵူၺ်းၵႃႈ ၵဝ်ၶႃႈၶိုၼ်းမႃးထတ်းတူၺ်းလီလီ ၵဝ်ၶႃႈလႆႈမႃးၼင်ႈဝူၼ်ႉတူၺ်း ထွမ်ႇတူၺ်းလၢႆလၢႆလွပ်ႈ ၵႂၢမ်းဢၼ်ၶဝ်လၢတ်ႈမႃးလႄႈ တင်းဢၼ်ၶႃႈႁဝ်းထၢမ်ၵႂႃႇၼၼ်ႉၼႆ မၼ်းၵႂႃႇငူပ်ႉငီႉၵၼ်သေဢိတ်းၶႃႈၼႃႇ၊ မၼ်းငူပ်ႉငီႉၵၼ်ဢိတ်း။ ပေႃးႁဝ်းမႃးတူၺ်းတႄႉ ပဵၼ်ၸၼ်ႉၶုၼ်သိုၵ်းၼင်ႇၵဝ်ႇ။ ၵူၺ်းၵႃႈ ပေႃးႁဝ်းမႃးတူၺ်းတၢင်းလၢတ်ႈၼၼ်ႉၼႆ တေၸႂ်ႉဢႃႇၼႃႇမၢၵ်ႇၵွင်ႈၵမ်ႈပႃႈၼမ်ၼႃႇ၊ တေၸႂ်ႉဢႃႇၼႃႇမၢၵ်ႇၵွင်ႈၵမ်ႈပႃႈၼမ်။ ဢၼ်ဝႃႈ ယႃႇပေသႄႉသိုၵ်းတႆးႁဝ်းလႄႈ ဢၼ်ဝႃႈၼၼ်ႉ ဢမ်ႇၶႂ်ႈသႄႉၶႃႈ။ ၵူၺ်းၵႃႈဝႃႈ လွင်ႈတႄႉၼၼ်ႉ ၶဝ်ႁပ်ႉဢမ်ႇလႆႈၵူၺ်း။ ၵွပ်ႈပိူဝ်ႈၼၼ်လႄႈ သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈ ဢၼ်ႁဝ်းလႆႈဢုပ်ႇၵၼ်ၸိူဝ်းၼၼ်ႉၵေႃႈ မၼ်းပွင်ႇဝႃႈ လႆႈႁပ်ႉၶေႃႈၸီႉသင်ႇၽၢႆႇၼိူဝ်သေမႃး ဢမ်ႇၸၢင်ႈႁဵတ်းႁိုဝ် ဢမ်ႇၽွင်းလိူဝ်လႆႈ ၶေႃႈၸီႉသင်ႇၽၢႆႇၼိူဝ်လႄႈ ၵႃႈလႆႈႁဵတ်း ဢေႃႈ ပီႈဢၢႆႈလူင် ဢၼ်ဝႃႈၼၼ်ႉ ပွင်ႇၸႂ်ၼႃႇ ဢေးလူၼႃႇၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်လၢတ်ႈဝႃႈ ၼႂ်းၸႄႈဝဵင်းမိူင်းၵိုင် ၸႄႈဝဵင်းလၢႆးၶႃႈ ၸႄႈဝဵင်းၵေးသီး သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၼႆႉ ဢမ်ႇလႆႈယိပ်းထူဝ်းရသပ်း ႁိုဝ် ယိပ်းၽူင်း ဢၼ်ဝႃႈၼၼ်ႉ ၸဝ်ႈႁဝ်းၶႃႈၵေႃႉၼႆႉလၢတ်ႈဝႃႈ ၼိုင်ႈၵေႃႉၼႆႉ လုၵ်ႈၼွင်ႉတပႄးၶဝ် ဢၼ်ပဵၼ်သိုၵ်းႁၢၼ်ဢွၼ်ႇၼၼ်ႉ မၢင်ၵေႃႉၼႆႉ ၽူင်းၶဝ်မီးပဵၼ်သၢမ်သီႇလုၵ်ႈၼႆၶႃႈဝႃႈၼႃႇ။ ဢၼ်ၼႆႉၵေႃႈ ၶႃႈၵေႃႈဢမ်ႇပွင်ႇၸႂ်ဝႃႈ မၼ်းပဵၼ်တႄႉႁႃႉ ၸႂ်ႈတႄႉယူႇႁႃႉၼႆ ၵဝ်ၶႃႈဢမ်ႇပႆႇလႆႈႁၼ်ၶႃႈၼေႃႈ။ ၵွပ်ႈပိူဝ်ႈ ဢၼ်ၵဝ်ၶႃႈလႆႈထၢမ်တူၺ်း ၵေႃႉဢၼ်ပဵၼ်ၼွင်ႉၸၢႆးၵဝ်ၶႃႈတႄႉ ပေႃးပဵၼ်သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၼႆႉ ဢမ်ႇလႆႈယိပ်းၽူင်း ဢမ်ႇလႆႈတူၺ်းၶၢဝ်ႇတူၺ်းငဝ်းသင် ဢၼ်ၼႆႉ ၵူၺ်းၵႃႈ ၵေႃႉဢၼ်လၢတ်ႈတေႃႇၶႃႈမႃးၼႆႉ ပေႃးၶဝ်ႈၵႂႃႇတူၺ်းတႄႉ ပဵၼ်ၸၼ်ႉ တေမီးၸၼ်ႉၼႆၶႃႈၼေႃႈ။ ပေႃးမႃးလၢတ်ႈၵေႃႈ ယိၼ်းယၢပ်ႇပေႃးလႆႈၶႃႈၼေႃႈ။ တေမီးၸၼ်ႉယူႇ။ ၵူၺ်းၵႃႈဝႃႈ ဢၼ်ၵႂၢမ်းလၢတ်ႈမၼ်းလႄႈ တင်းဢၼ်ၵေႃႉယူႇၼႃႈသိုၵ်းသေ လၢတ်ႈမႃးၼၼ်ႉၼႆႉ ဢမ်ႇမိူၼ်ၵၼ်သေဢိတ်းၶႃႈ။ ဢမ်ႇမိူၼ်ၵၼ်သေဢိတ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ယုမ်ႇယမ်ၼႆႉ ၶဝ်ယုမ်ႇယမ်ဢၢႆႈလွႆၶေႃၶႃႈ၊ ၵူၼ်းလူင်ၼႂ်းတပ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼႆႉ ၶႃႈႁဝ်းလႆႈလၢတ်ႈၵႂႃႇဝႃႈ ၶႃႈႁဝ်းလႆႈထၢမ်ၵႂႃႇဝႃႈ လူဝ်ႇလႆႈႁဵတ်းၸိူင်ႉၼင်ႇ ၸၢႆးတႆးဢွၼ်ႇၼႆႉ လူင်းပိုၼ်ႉတီႈၵႂႃႇတူၺ်းၸွမ်းၵူႈတီႈ လႄႈႁၼ်ၵူႈၸွၵ်းၵူႈၸဵင်ႇ ဢၼ်ဝႃႈၼၼ်ႉ ၸႂ်ႈၶႃႈ။ ဢၼ်သူၸဝ်ႈယုမ်ႇယမ်ၼိူဝ်မၼ်းၼၼ်ႉၵေႃႈ ဢမ်ႇၽိတ်းၶႃႈ။ ၵူၺ်းၵႃႈ ၵဝ်ၶႃႈတႄႉ ဢဝ်ၸဝ်ႈၽယႃးလူင်ပဵၼ်သူ မႃးတင်ႈဝႆႉၼိူဝ်ႁူဝ်မၼ်း ဢဝ်ၵမ်ႉၵၢင်ႈမၼ်းမႃးၵေႃႈ ၶႃႈႁဝ်းတိုၼ်းဢမ်ႇယုမ်ႇ။ ၵွပ်ႈသင်လႄႈဢမ်ႇယုမ်ႇၶႃႈလႃႇ။ ၵွပ်ႈသင်လႄႈဢမ်ႇယုမ်ႇၶႃႈလႃႇ။ ၵွပ်ႈပိူဝ်ႈၵႂၢမ်းၵူၼ်းၸိူဝ်းၼႆႉၼႆႉ မၼ်းဢဝ်ပဵၼ်ၵႂၢမ်းၵူၼ်းဢၼ်ပၢႆႈတၢႆ ဢၼ်သေလၢႆဢသၢၵ်ႈသေလၢတ်ႈ ယူႇၽၢႆႇပုၼ်ႉသေၽၢႆႇၼႆႉ ယူႇၽၢႆႇၼႆႉသေၽၢႆႇပုၼ်ႉ။ ဢၼ်တီႈၽၢႆႇတပ်ႉသိုၵ်း RCSS ၼႆႉၼႆ ပေႃးဝႃႈပဵၼ်ၵူၼ်းသိုၵ်း ႁိုဝ် ၵူၼ်းၼႂ်းတပ်ႉသိုၵ်းၼၼ်ႉ တေဢမ်ႇလႆႈသေၼႄးသိုၵ်းၶူဝ်းၶဵဝ်ၼႆႉ ဢၼ်ၼႆႉလႆႈႁၼ်တႅၵ်ႇလႅင်းၶႃႈ။ လႆႈႁၼ်တႅၵ်ႇလႅင်းၶႃႈ။ ၵူၺ်းၵႃႈ ႁဵတ်းသင်လႄႈ ၼႂ်းတပ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆး မိူၼ်ၸိူင်ႉၼင်ႇ SSPP ဢိၼ်ႇၾူဝ်ႇ ၼႆႉၵေႃႈ ပဵၼ်ၵူၼ်း ပဵၼ်ၶၢဝ်ႇၼႂ်းတပ်ႉသိုၵ်း SSPP ႁဵတ်းသင်လႄႈ သမ်ႉသေၼႄး ႁဵတ်းသင်လႄႈ သေၼႄးၸုမ်း RCSS ယူႇ ၶိူဝ်းၶိူဝ်းယႂ်ႇယႂ်ႇ ဢၼ်ၼႆႉၵေႃႈ ၶႃႈႁဝ်းဢမ်ႇပွင်ႇၸႂ်။ ဢၼ်ၼႆႉ RCSS ၶႂ်ႈလႆႈလွင်ႈၽွမ်ႉႁူမ်ႈႁႃႉ လႄႈ SSPP ၶႂ်ႈလႆႈလွင်ႈၽွမ်ႉႁူမ်ႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈလမ်းႁဝ်း ဢၼ်ပိူၼ်ႈတိုၵ်းႁဝ်းၼႆႉ ၶၢဝ်းတၢင်းဝၼ်းသွင်ဝၼ်းၵူၺ်း ပိူၼ်ႈလႆႈၵႂႃႇသွင်သၢမ်ၸႄႈဝဵင်းၼႆႉ ဢၼ်ၼၼ်ႉ ဢၼ်သူယၢမ်ႈလၢတ်ႈဝႃႈ သိုၵ်း RCSS ၼႆႉ ၵွင်ႈၵဝ်ႇလၢႆလၢႆ ႁဵတ်းသင်ၵွင်ႈမႂ်ႇမွင်ႉငူဝ်းငၢင်ႈ ႁဵတ်းသင်ႁမ်ႉဢမ်ႇမီးတၢင်းဢွၵ်ႇမၢၵ်ႇၵွင်ႈၶႃႈလႃႇ မၼ်းပဵၼ်ၵွင်ႈၵေႃႇၶႃႈႁႃႉ။ ဢၼ်ၼၼ်ႉ ဢမ်ႇလႆႈသႄႉၵၼ်ၼႃႇ ၵူၺ်းၵႃႈ လွင်ႈတႄႉၼၼ်ႉၶႃႈ။ ဢၼ်ၵဝ်ၶႃႈလႆႈႁၼ် ပုင်ႇၽၢင်ႁၢင်ႈမၼ်း တီႈၼႂ်းၸႄႈဝဵင်းလႂ်ၸႄႈဝဵင်းၼိုင်ႈ ပွတ်းႁွင်ႇႁဝ်းၶႃႈၼၼ်ႉၶႃႈၼေႃႈ။ ဢၼ်သိုၵ်း SSPP ႁဝ်းၶႃႈ လႆႈပၢႆႈၽေး မႃးႁဵတ်းသုမ်ႉၽယၢင်ႇႁေယူႇၼၼ်ႉ ၵဝ်ၶႃႈပႆႇယိၼ်းဢီးလူၶႃႈ။ ၵဝ်ၶႃႈပႆႇယိၼ်းဢီးလူ ဢီးလူတႄႉတႄႉၶႃႈဢေႃႈၼၼ်ႉ။ ၵွပ်ႈပိူဝ်ႈသင်လႃႇၼႆ ၵူၼ်းမိူင်းတႄႉ ၶဝ်ပဵၼ်ၵေႃႉလိုပ်ႈၶေႃႈ၊ ၵူၺ်းၵႃႈ ၸုမ်းၶဝ်သမ်ႉပဵၼ်ၸုမ်းၽူႈၶႂၢၵ်ႈၼႃႈတီႈလိုပ်ႈၶေႃႈၼႆ။ ဢၼ်ၼႆႉ လီဢီးလူၵူၼ်းမိူင်းၶႃႈ လီဢီးလူၵူၼ်းသိုၵ်းၶႃႈ။ ၵွပ်ႈပိူဝ်ႈၵူၼ်းမိူင်းပဵၼ်ၼႂ်းၸုမ်းၶဝ်လိုပ်ႈ၊ ၵမ်းၼႆႉ ၸုမ်းၶဝ်သမ်ႉပဵၼ်ၵူၼ်းတၢင်ႇၶိူဝ်းမႃးလိုပ်ႈ။ ဢၼ်ၼႆႉ ပွင်ႇဝႃႈ လီဢီးလူၽႂ်ၶႃႈ၊ လီလႆႈၵမ်ႉထႅမ်ပၼ်ႁႅင်းၽႂ်ၶႃႈ။ ဢၼ်လၢတ်ႈမႃးဝႃႈ ႁဝ်းၶႃႈၵေႃႈပဵၼ်တႆးဢိူဝ်ႈၼႆ ဢၼ်ၼႆႉ ၵဝ်ၶႃႈပဵၼ်တႆးၸႅတ်ႈတႆးၸၢင်ႇၶႃႈ။ ဢၼ်ဝႃႈဢွၵ်ႇမႃးလႄႈ မိူဝ်ႈၶႂ်ႈမႃးၵေႃႈ မိူင်းတႆးၼႆႉ ၵဝ်တေၵႂႃႇပႂ်ႉႁပ်ႉမႂ်း၊ ဢမ်ႇလူဝ်ႇလႆႈမႃးပႂ်ႉႁပ်ႉၵဝ်ၶႃႈ။ ၵဝ်ၶႃႈမီးတိၼ် ၵဝ်ၶႃႈမီးတိၼ်ပႆႁင်းၵူၺ်း၊ ၵဝ်ၶႃႈမီးငိုၼ်းၵႃႈၶိူင်ႈမိၼ် တႃႇတေမိူဝ်းလူင်းလႃႈသဵဝ်ႈႁင်းၵူၺ်း၊ ဢမ်ႇလူဝ်ႇလႆႈၵႂႃႇဢဝ်ငိုၼ်း ႁိုဝ်ၵႃးၼႂ်းမုၵ်ႉၸုမ်း ပႃႇတီႇမႂ်ႇသုင်ၸိုင်ႈတႆးၶီႇၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းမုၵ်ႉၸုမ်းဢၼ်သူၸဝ်ႈႁဵတ်းၼၼ်ႉၼႆႉ ႁဵတ်းလွင်ႈသိုဝ်ႈယူဝ်းၼၼ်ႉ ယႃႇပေၵူဝ်ၵူၼ်းမိူင်းႁူႉ။ မိူၼ်ၸိူင်ႉၼင်ႇ ဢၢႆႈလွႆၶေႃ ဢွၵ်ႇမႃးလၢတ်ႈဝႃႈ တီႈၼၼ်ႈပဵၼ်ၸိူင်ႉၼႆ ဢိူဝ်ႈ တီႈၼႆႈပဵၼ်ၸိူင်ႉၼႆ ၵူၼ်းမိူင်းလူဝ်ႇလႆႈမႃးလဵပ်ႈႁဵၼ်း ဢိူဝ်ႈ ၸိူင်ႉၼၼ်ၸိူင်ႉၼႆ။ ၼႂ်းဝၼ်းမိူဝ်ႈၼႆႉ ၵူၼ်းတၢင်ႇၸၢဝ်းၶိူဝ်း ဢၼ်ပိူၼ်ႈႁၵ်ႉတႆးၼၼ်ႉ ပိူၼ်ႈပေႃးဢွၵ်ႇမႃးလၢတ်ႈဝႃႈ သိုၵ်း RCSS ၵေႃႈလီ သိုၵ်းၶူဝ်းၶဵဝ်ၵေႃႈလီ ၼႂ်းဝၼ်းမိူဝ်ႈၼႆႉ တႃႇသူတေဢွင်ႇပေႉပိူၼ်ႈၼႆႉ ယႃႇပေၼွၼ်းၽၼ်လႃႈ။ သင်ဝႃႈသူမႃးႁူမ်ႈၵၼ်လႆႈႁေ တႃႇတေတိုၵ်းၶိုၼ်းသိုၵ်းၽူႈမိူၵ်ႈမႆႈ ဢၼ်ပူၼ်ႉပႅၼ်ၼႃႈတီႈၼၼ်ႉလႄႈ ပိူၼ်ႈတိုၼ်းယွမ်းသူၵူႈၸုမ်း။ ၵူၺ်းၵႃႈ SSPP သမ်ႉႁဵတ်းသင် RCSS ႁဵတ်းသင် ၼႂ်းဝၼ်းမိူဝ်ႈၼႆႉ တွင်ႈႁဵတ်းပၼ်တႃႇၵူၼ်းမိူင်းတႄႉၼႄႇ၊ တွင်ႈၽွမ်ႉတႃႇတေၵႄႈလိတ်ႈပၼ်ႁႃပၼ်ၵူၼ်းမိူင်းတႄႉၼႄႇ။ ဢမ်ႇမီးၽႂ်ၵႄႈလိတ်ႈပၼ်ႁႃၵူၼ်းမိူင်းတႄႉတႄႉၶႃႈ။ ပေႃးၵူၼ်းမိူင်းလၢတ်ႈၵႂႃႇဝႃႈ ႁဵတ်းပၢႆးမၢၵ်ႈမီးသင်သေၼႆႉ သမ်ႉၽိတ်းၸႂ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၽိတ်းၸႂ်ၼႆႉ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ပုၼ်ႈတႃႇဝႃႈ ၵူၼ်းမိူင်းတေမီးၼမ်ႉတွၼ်းၽွၼ်းလီ တႃႇၸိူဝ်ႉၸၢတ်ႈဝၢၼ်ႈမိူင်း လႄႈ ပိုင်ႈဢိင်ၸႂ်ယႂ်ႇ တပ်ႉသိုၵ်းလႂ်တပ်ႉသိုၵ်းၼိုင်ႈ ႁႂ်ႈႁႄႉၵင်ႈပၼ်ၵူၼ်းမိူင်း ပေႃးၼႆၸိုင် ၼႂ်းႁူဝ်ပၢၵ်ႇပိူဝ်ႇသႅၼ်ႉၼႆႉ တေမီးယူႇ 70%၊ 70% ၼၼ်ႉ တေမီးယူႇ ပွတ်းႁွင်ႇႁႃႉ ပွတ်းၸၢၼ်းၼႆႉ။ ၵဝ်ၶႃႈယုမ်ႇယမ်ဝႃႈ ပွတ်းၸၢၼ်းၼၼ်ႉ တိုၼ်းတေလႆႈပိုင်ႈဢိင် 70%။ ၽၢႆႇတၢင်းႁွင်ႇၼႆႉ ၼႂ်းႁူဝ်ပၢၵ်ႇၼၼ်ႉ တေလႆႈပိုင်ႈဢိင် 30%။ 30% ၼႆႉ ဢမ်ႇၸႂ်ႈဝႃႈ ပဵၼ်ၵူၼ်းလီလၢႆလၢႆၶႃႈၼႃႈ။ ပေႃးဝႃႈၵူၼ်းမီးၸၼ်ႉ ယိပ်းၵွင်ႈပွတ်း ၽၢင်ၵွင်ႈပွတ်း ပေႃးၼႆ ၵမ်ႈပႃႈၼမ် တေပဵၼ်ၵူၼ်းၵႅၵ်ႉၵူၼ်းပႅတ်ႈလၢႆ။ ပေႃးပဵၼ်သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈတႄႉ ၶဝ်ၵေႃႈ ဢမ်ႇလိူဝ်လႆႈဢမိင်ႉ ၽၢႆႇၼိူဝ်ၸီႉသင်ႇလူင်းမႃး။ ၸင်ႇဝႃႈၸိူင်ႉႁိုဝ်ၶႃႈၼႃႈ၊ ၸင်ႇဝႃႈလႆႈႁဵတ်းၸွမ်းၶေႃႈၸီႉသင်ႇၼၼ်ႉၶႃႈၼႃႈၼေႃႈ၊ ၸင်ႇဝႃႈႁိုဝ်။ ပဵၼ်ၸိူင်ႉႁိုဝ်ၶႃႈ ပေႃးႁဝ်းၶႃႈၶိုၼ်းမႃးထတ်းတူၺ်း ၼႂ်းၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၸိူဝ်းၼႆႉၼႆႉ မၼ်းပဵၼ်လွင်ႈဢၼ်ယၢပ်ႇၽိုတ်ႇၵိၼ်းၸႂ်ႁဝ်းတႄႉတႄႉၶႃႈ။ ဢမ်ႇၸႂ်ႈဝႃႈႁဝ်းၶႃႈၸိူဝ်းၼႆႉၼႆႉ ပဵၼ်ၽူႈၶဵၼ်တပ်ႉသိုၵ်းၶႃႈ။ ၵူၺ်းၵႃႈ ႁဝ်းၶႃႈၶႂ်ႈယူႇၼႂ်းၵႄႈၵၢင်တပ်ႉသိုၵ်းႁေ ႁႂ်ႈပဵၼ်ႁႅင်းၸႂ်ပၼ်တပ်ႉသိုၵ်းတင်းသွင်ၽၢႆႇ။ ၵူၺ်းၵႃႈ ႁႅင်းၸႂ်ဢၼ်တပ်ႉသိုၵ်းတင်းသွင်ၽၢႆႇၼၼ်ႉ ၸွင်ႇတေပၼ်ႁဝ်းၶႃႈလႆႈႁိုဝ်ၼႆၼၼ်ႉ။ ၶဵဝ်ၼႆႉ ပိူၼ်ႈႁဵတ်းဢၼ်ၼႆႉ ၸႂ်ႈဝႃႈၼႆ သူၸိူင်ႉၼႆၵေႃႈ သူဝႃႈ ၽႂ်ပၼ်ၶၢဝ်ႇသႅဝ်ၼႆတႄႉ ႁႃၵေႃႈဢမ်ႇထၢမ်ဢဝ်ၼႆ ၵေႃႈၼႃႇ သႅဝ်ၼႄမႃးလူၺ်ႈ ဢၼ်လွင်ႈတၢင်းဢၼ်ဝႃႈ ၵူၼ်းဢွၼ်ႇလႆႈယိပ်းၽူင်းဢၼ်ၼၼ်ႉၼႃႇ ၼႄတူၺ်းလူး။ ဢမ်ႇႁူႉဝႃႈ ၼႂ်းၶူဝ်းလၢႆးတႄႉ ဢဝ်တႃႇၼႂ်းၶူဝ်းၶဵဝ်တႄႉ ပိူၼ်ႈႁဵတ်းဢၼ်ၼႆႉ ၸႂ်ႈဝႃႈၼႆ သူၸိူင်ႉၼႆၵေႃႈ သူဝႃႈ ၽႂ်ပၼ်ၶၢဝ်ႇသႅဝ်ၼႆတႄႉ ႁႃၵေႃႈဢမ်ႇထၢမ်ဢဝ်ၼႆ ၵေႃႈၼႃႇ သႅဝ်ၼႄမႃးလူၺ်ႈ ဢၼ်လွင်ႈတၢင်းဢၼ်ဝႃႈ ၵူၼ်းဢွၼ်ႇလႆႈယိပ်းၽူင်းဢၼ်ၼၼ်ႉၼႃႇ ၼႄတူၺ်းလူး။ ပေႃးသႅဝ်ၼႄလႆႈၵေႃႈ ပွင်ႇဝႃႈ မၼ်းတေမီးလွင်ႈတၢင်းမၼ်းယူႇသေတီႈ တီႈပွင်ႇဝႃႈ သူလႆႈႁပ်ႉၶၢဝ်ႇယူႇသေတီႈတီႈၼၼ်ႉၼႃႇ။ ဢၼ်ပေႃးၼႄလႆႈတႄႉ မၼ်းသႅဝ်တိုၼ်းမႃးပႃးၽၢမ်းပဵၼ်ၼၼ်ႉၼႃႇလႄႈ။ ႁႃးၵူၼ်းယူႇၵူၼ်းတီႈၸၢႆးဝၼ်း ႁႃးတေဢဝ်တၢင်းၽိတ်းတၢင်းသဵဝ်ႇလႆႈယဝ်ႉ။ ႁႃးထၢမ်တီႈၼႆႉ ဢၼ်လွင်ႈတၢင်းဢၼ်သဵဝ်ႇဝႃႈ ၵူၼ်းဢွၼ်ႇလႆႈယိပ်းၽူင်းဢၼ်ၼၼ်ႉၼႃႇ သဵဝ်ႇ ၽႂ်ပၼ်ၶေႃႈမုၼ်းတီႈသဵဝ်ႇႁဝ်း ၼႆလႄႈ လႆႈႁၢမ်ႈလူဝ်ႇၶႂ်ႈႁူႉၼေႃႈ။ ၵူၺ်းၼႃႇ သဵဝ်ႇယူႇမိူင်းထႆးလႄႈ သဵဝ်ႇလၢတ်ႈဝႃႈ ၵူၼ်းဢွၼ်ႇလႆႈယိပ်းၽူင်းဢၼ်ၼၼ်ႉလႄႈ သဵဝ်ႇဢဝ် သဵဝ်ႇသမ်ႉမႃးႁၼ်တႂ်ႈတႃၼေႃႈၼႆႉ ပဵၼ်ၵၼ်လႄႈဢႃႈ။ ၼႃႇ ယၢမ်ႈႁၼ်ၶၢဝ်ႇမၼ်းဢၼ်သဵဝ်ႇဝႃႈၼႆႉ ယိုဝ်းပဵၼ်သိုၵ်းၵူၼ်းမိူင်းၼႆႉ ယိုဝ်းသိုၵ်းၵူၼ်းမိူင်းၸိူင်ႉႁိုဝ် သိုၵ်းၵူၼ်းမိူင်းၼႂ်း SSPP ဢႃႈ လႄႈၵေႃႈ သိုၵ်းၵူၼ်းမိူင်းပျီႇတူႉၸိတ်ႉဢႃႈ ပဵၼ်ၵၼ် ပဵၼ်ၸိူင်ႉႁိုဝ် ဢၼ်ၼၼ်ႉ ႁၼ်ၶၢဝ်ႇမၼ်းလႃႈ ဢူဝ်ႈ ႁၢမ်ႈႁူႉ ႁၢမ်ႈလႆႈႁိုဝ်တွပ်ႇလႃႈ။ ၵွပ်ႈပိူဝ်ႈၸိူင်ႉၼၼ်ၶႃႈၼႃႇ ဢၼ်ၼႆႉပဵၼ်တီႈလၢႆးၶႃႈၶႃႈ။ ၵွပ်ႈပိူဝ်ႈထၢမ်ၵႂႃႇ ၶဝ်ဝႃႈယူႇၼႂ်းပိုၼ်ႉတီႈ ထၢမ်ၶဝ်တေႁူႉၵူႈလွင်ႈၼႆၸႂ်ႈၶႃႈ။ ၵမ်းၼႆႉထၢမ်ၵႂႃႇဝႃႈ တီႈၸႄႈဝဵင်းလၢႆးၶႃႈ တီႈၸႄႈဝဵင်းလၢႆးၶႃႈၶႃႈၼႃႇ တီႈၸႄႈဝဵင်းလၢႆးၶႃႈၼႆႉ မၼ်းတေမီးၸုမ်းသိုၵ်းပျီႇတူႉၸိတ်ႉ လႄႈ ၸုမ်းသိုၵ်း SSPP။ ၸုမ်းသိုၵ်း SSPP ၼႆႉ တေၶၢၼ်းဢဝ်သိုၵ်းၵူၼ်းမိူင်းၼၼ်ႉ မႃးႁုင်ၶဝ်ႈတူမ်ႈ ႁဵတ်းၽၵ်းလဵင်ႉၶဝ် တီႈၸႄႈဝဵင်းလၢႆးၶႃႈၶႃႈၼေႃႈ။ ၵူၺ်းၵႃႈပဵၼ်ဝၢၼ်ႈလႂ်တႄႉ ၶႃႈတေဢမ်ႇလၢတ်ႈၶႃႈၼႃႇ။ မႃးၶၢၼ်းႁဵတ်း ႁႂ်ႈႁဵတ်းၶဝ်ႈႁဵတ်းၽၵ်းၶဝ်။ ၵမ်းၼႆႉ ဢၼ်ပဵၼ်သိုၵ်းၵူၼ်းမိူင်းၼၼ်ႉသမ်ႉ ၵိၼ်လဝ်ႈၼၼ်ႉၶႃႈၼႃႇၼေႃႈ၊ ၵူၼ်းၵိၼ်လဝ်ႈၼႆၼၼ်ႉၼႃႇ ပေႃးမဝ်းလဝ်ႈမႃးၵေႃႈ သဵင်ၵေႃႈၶႂ်ႈၶိုၼ်ႈလင်မႃးဢိတ်းဢိတ်း။ ၸိူင်ႉၼၼ်လႄႈ ၵမ်းၼႆႉ ဢၼ်ပဵၼ်ၼူၺ်ႇၶွမ်ႇမၢၼ်ႇတူဝ်ႇ ႁိုဝ် ၼူၺ်ႇမႅၼ်ႈပိုၼ်ၼႂ်းၸုမ်းၶူဝ်းၶဵဝ်ၼၼ်ႉ ဢမ်ႇၵျိူၵ်ႈၼႆလႄႈ သမ်ႉလႆႈဢဝ်ၵွင်ႈၼၼ်ႉ ယိုဝ်းတၢႆပႅတ်ႈသိုၵ်းၵူၼ်းမိူင်း ဢၼ်ၵႂႃႇႁုင်ၶဝ်ႈၽၵ်းပၼ်ၶဝ် တီႈၼႂ်းၸႄႈဝဵင်းလၢႆးၶႃႈၼၼ်ႉ။ ဢၼ်ၼႆႉ ၵူၺ်းၵႃႈ မၼ်းပူၼ်ႉမႃး ၶၢဝ်းတၢင်း 2 လိူၼ်ပၢႆ 3 လိူၼ်ယဝ်ႉၶႃႈၼႃႇ။ ဢၼ်ၼႆႉ ၶိုၼ်းထၢမ်ၵႂႃႇၼႂ်းပိုၼ်ႉတီႈၶဝ်ဝႃႈ ဢၼ်လူင်းၼႄၼႂ်းပိုၼ်ႉတီႈ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈၼႆႉ ႁဝ်းလႆႈၵႂႃႇႁွတ်ႈ ႁဝ်းထိုင်တီႈၼၼ်ႈတီႈၼႆႈ။ ၵမ်းၼႆႉ ႁဝ်းထၢမ်ႁဵတ်းသင်လႄႈ သမ်ႉဝႃႈဢမ်ႇႁူႉ သမ်ႉဝႃႈဢမ်ႇတွပ်ႇလႆႈ သမ်ႉဝႃႈပဵၼ်ၸိူင်ႉၼၼ် ဝႃႈၸိူင်ႉၼႆ။ ဢၼ်ၼႆႉၵေႃႈ ၶႃႈဢမ်ႇပွင်ႇၸႂ်။ ဢၼ်ၼႆႉ သမ်ႉဝႃႈ ပေႃးၸၢႆးဝၼ်းလၢတ်ႈမႃးလႆႈတႄႉၼႆ မိူၼ်ၸိူင်ႉဝႃႈ ၵဝ်ၶႃႈၼႆႉ မႃးပႃးၽၢၼ်ႇပဵၼ်ၵူၺ်းၼႆ ၶဝ်ဝႃႈၼႃႇ။ ၵူၺ်းၵႃႈ ဢၼ်ၵဝ်ၶႃႈထၢမ်ၵႂႃႇၼၼ်ႉၼႆႉ သမ်ႉဝႃႈဢမ်ႇႁူႉၶၢဝ်ႇ ဢမ်ႇႁၼ်ပိူၼ်ႈတၢင်ႇၶၢဝ်ႇ။ ဢၼ်ၼႆႉ မၼ်းပဵၼ်ၽႂ်ၵေႃႈ မႃးပႃးၽၢၼ်ႇပဵၼ်ဝႃႈ ဢၼ်လူင်းပိုၼ်ႉတီႈ လႄႇတူၺ်းၼႂ်းပိုၼ်ႉတီႈ လူင်းလဵပ်ႈႁဵၼ်းတူၺ်းၼႂ်းပိုၼ်ႉတီႈ ဢမ်ႇမီးၵူၼ်းမိူင်းၵေႃႉလႂ် မႃးတၢင်ႇမႃးလၢတ်ႈဝႃႈ သိုၵ်းၶူဝ်းၶဵဝ်ႁဵတ်းၸိူင်ႉၼၼ်ၸိူင်ႉၼႆ။ ၵူၺ်းၵႃႈ မီးၸုမ်းၶူဝ်းလၢႆးၵူၺ်းဢႃႈ မိူဝ်ႈလဵဝ်ၼႆႉၼႆဝႃႈ မႃးၸွမ်းမတ်ႉ ၸွမ်းပေႃႉ ၸွမ်းထုပ်ႉၵူၼ်းမိူင်းႁေ လွၵ်ႇငိုတ်ႈ ပေႃးၵူႈႁၼ်သိုၵ်းၶူဝ်းၶဵဝ်မႃး ယႃႇပေလၢတ်ႈတေႃႇၸိူင်ႉၼၼ်ၸိူင်ႉၼႆ။ ၵဝ်ၶႃႈပႆႇလႆႈယိၼ်းၸုမ်းၶူဝ်းလၢႆးၶဝ်လၢတ်ႈ လႄႈ ၵူၼ်းမိူင်းၵေႃႈ ဢမ်ႇလႆႈယိၼ်းလၢတ်ႈမႃးတီႈၶႃႈၸၢႆးဝၼ်းၸိူင်ႉၼၼ်။ ၵူၺ်းၵႃႈ ဢၼ်လႆႈဢုပ်ႇတူၺ်း ၽၢႆႇၶူဝ်းၶဵဝ်ၶႃႈ သမ်ႉလၢတ်ႈမႃးၸိူင်ႉၼၼ်။ ဢၼ်ၵဝ်ၶႃႈထၢမ်ၵႂႃႇထႅင်ႈလွင်ႈၼိုင်ႈၼႆၶႃႈၼေႃႈ၊ ဢၼ်ၼႆႉၵေႃႈ ဢမ်ႇၸႂ်ႈၶႂ်ႈယႃႉၼႂ်းၵႄႈၵၢင်ၵဝ်။ ၵူၺ်းၵႃႈ ဢၼ်ၵဝ်ၶႃႈထၢမ်ၵႂႃႇထႅင်ႈလွင်ႈၼိုင်ႈဝႃႈ ဢၼ်တီႈၶူဝ်းလၢႆးၶဝ်လႆႈပေႃႉထုပ်ႉႁေ ၸႅတ်ႈထၢမ် ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ပဵၼ်ၼႂ်းၸႄႈဝဵင်းလႂ် ယဝ်ႉပဵၼ်ၼႂ်းဝၼ်းထီႉၵႃႈႁိုဝ် လိူၼ်သင် ဢၼ်ၼႆႉ ၶဝ်ၵေႃႈဢမ်ႇတွပ်ႇလႆႈၶႃႈ။ ၶဝ်ၵေႃႈဢမ်ႇတွပ်ႇလႆႈ။ ၵမ်းၼႆႉ သမ်ႉမႃးပၢႆဝႃႈ သမ်ႉၶိုၼ်းတွပ်ႇၶၢဝ်ႇၸၢႆးဝၼ်းမႃးဝႃႈ ပေႃးယူႇမိူင်းထႆးတႄႉ ပေႃးဢမ်ႇပဵၼ်ၸႂ်ၶူဝ်းလၢႆးတႄႉ ၺႃးမိူၼ်ၸိူင်ႉၶိင်းသြႃႇလိင်ႇၼႃႇ တင်းဢုတမၶဝ်ၸိူဝ်းၼႆႉၼႃႇၼႆ။ ၵဝ်ၶႃႈထၢမ်ဢိတ်းၼိုင်ႈဝႃႈ လုင်းသြႃႇလိင်ႇ မၼ်းလၢတ်ႈဢီႈသင်လႄႈ မၼ်းၺႃးၶႃႈ။ မၼ်းလၢတ်ႈဢီႈသင်လႄႈ မၼ်းၺႃး။ ယဝ်ႉ ဢုတမ မၼ်းႁဵတ်းသင်ၽိတ်းလႄႈ မၼ်းသမ်ႉတေၵႂႃႇၺႃးပိူၼ်ႈ မိပ်ႇငႅၼ်းမၼ်းၸိူင်ႉႁိုဝ်ၶႃႈလႃႇ။ မၼ်းလႆႈၵိုတ်းပေႃးၵႂႃႇႁင်းၵူၺ်းမၼ်းၸႂ်ႈၶႃႈ ပီႈၸၢႆးဢုတမ။ သမ်ႉၸႂ်ႈသိုၵ်း RCSS လႆႈမိပ်ႇငႅၼ်းမၼ်းၸႂ်ႈၶႃႈ ဢၼ်ၶႃႈႁူႉတႄႉၼႃႇ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ လုင်းသြႃႇလိင်ႇၼႆႉ သမ်ႉလၢတ်ႈဝႃႈႁိုဝ်လႃႇၼႆ ဢၼ်မၼ်းၺႃးၼၼ်ႉ ၸွင်ႇပႃႇတီႇမႂ်ႇသုင်ၸိုင်ႈတႆးၶဝ် လႆႈယိၼ်းၶႃႈႁိုဝ်။ ဢၼ်ဝႃႈ ပီႈၼွင်ႉၸိူဝ်ႉၶိူဝ်းသိုၵ်းၶူဝ်းလၢႆး ယူႇတီႈလႂ် ႁႂ်ႈၽႅမ်တၢႆပႅတ်ႈ ႁႂ်ႈၽဵဝ်ႈပႅတ်ႈ ႁႂ်ႈၽဝ်ပႅတ်ႈႁိူၼ်းၶဝ် ဢၼ်ၼၼ်ႉလႄႈ မၼ်းၸင်ႇၺႃးၶႃႈဢေႃႈ။ ၼၼ်ႉ ၶႃႈတေတွပ်ႇပၼ်ႁႄ ၼႃႇ ဢၼ်ၼၼ်ႉၶႃႈဢေႃႈ။ ပေႃႈမႄႈပီႈၼွင်ႉၸိူဝ်ႉၶိူဝ်း ဢၼ်ၶႃႈထၢမ်ၵႂႃႇဝႃႈ ပေႃးဢၼ်ထၢမ်ၽဵဝ်ႈပႅတ်ႈပီႈၼွင်ႉၸိူဝ်ႉၶိူဝ်းၵၼ်ၸိူဝ်းၼၼ်ႉတႄႉ မၼ်းၸႂ်ႈၵူၼ်းဢေႃႈၼႆ။ ဢၼ်ၼၼ်ႉ ၶိင်းသြႃႇလိင်ႇၼၼ်ႉ မၼ်းတိုၵ်ႉၸႂ်ႈၵူၼ်းယူႇၶႃႈႁႃႉၼႆ ၶႃႈၶႂ်ႈထၢမ်ၸိူင်ႉၼၼ်။ ၵူၺ်းၵႃႈ တွပ်ႇၶႃႈႁဝ်းမႃးဢမ်ႇလႆႈ။ ဢၼ်ၼႆႉ ၽႂ်ပဵၼ်ၵေႃႉမႃးဝႃႈၽၢမ်းပဵၼ်ၶႃႈလႃႇ။ ပေႃးဢၼ်ႁဝ်းၶႃႈလႆႈလၢတ်ႈၵႂႃႇၼႂ်းၼႃႈသိုၵ်း ဢၼ်ပဵၼ်ၸၼ်ႉႁူဝ်ထႅဝ်ၶဝ် လႆႈယိပ်းထူဝ်းရသပ်းၼၼ်ႉၼႆ ဢမ်ႇၸၢင်ႈႁဵတ်းႁိုဝ်ၶႃႈ။ ၵွပ်ႈပိူဝ်ႈဝႃႈ ဢမ်ႇလိူဝ်လႆႈဢမိင်ႉၽၢႆႇၼိူဝ် သင်ႇလူင်းလႄႈ ဢၼ်ႁဝ်းၶႃႈႁဵတ်းသိုၵ်းၼႆႉၵေႃႈ ပေႃးလႆႈယိၼ်းၵႂၢမ်းလႃႇႁဵတ်းၼႆယူႇ ၵူႈဝၼ်း ႁႅင်းၸႂ်ဢမ်ႇမီးဢိတ်းယဝ်ႉၶႃႈ။ ၵေႃႈလႆႈလၢတ်ႈၵႂႃႇဝႃႈ ပေႃးဢမ်ႇၸႂ်ႈတႆးတႄႉ ပေႃးပဵၼ်ၽူႈၶဵၼ်တႄႉ သူတိုၼ်းတေလႆႈတိုၵ်း၊ ပေႃးတိုၵ်းယဝ်ႉဢမ်ႇပေႉၵေႃႈ သူတိုၼ်းလႆႈပေႉ သူတိုၼ်းလႆႈၸႂ်ၵူၼ်းမိူင်းၵႂႃႇတဵမ်တဵမ်။ သင်ဝႃႈသူတိုၵ်းပေႉၵႂႃႇ ပေႃးၼႆၸိုင် သူတေလႆႈၸႂ်ၵူၼ်းမိူင်းၼၼ်ႉတင်းမိူင်းယဝ်ႉ။ မိူၼ်ၸိူင်ႉၼင်ႇသူတိုၵ်းၶိုၼ်းၽူႈၶဵၼ် မိူၼ်ၸိူင်ႉၼင်ႇၸုမ်းၶူဝ်းၶဵဝ်တိုၵ်းၽူႈၶဵၼ် ဢွင်ႇပေႉၵႂႃႇ ၽူႈၶဵၼ်ၶိုၼ်းထွႆဢွၵ်ႇၵႂႃႇ ၶိုၼ်းၵႂႃႇလႆႈၵႂႃႇဢုပ်ႉပိူင်ႇၼႂ်းၼႃႈတီႈ ဢၼ်ယၢမ်ႈယူႇမႃးၸိူဝ်းၼၼ်ႉ ပေႃးၼႆၸိုင် ၵူၼ်းမိူင်းတင်းမိူင်းတႆးၼၼ်ႉၼႆႉ ဢမ်ႇဝႃႈၸၢဝ်းၶိူဝ်းလႂ် ဢၼ်ပိူၼ်ႈဢမ်ႇၵျိူၵ်ႈၵူၼ်းၽူႈၶႂၢၵ်ႈၼႃႈတီႈၼၼ်ႉၼႆႉ ပိူၼ်ႈတိုၼ်းၵမ်ႉထႅမ်ပၼ်ႁႅင်းသူ၊ ပိူၼ်ႈတိုၼ်းၶိုၼ်းဝၢႆႇမႃးၸင်း RCSS ၶဝ် ပေႃးသူဝူၼ်ႉလႆႈ။ ဢၼ်ႁဝ်းၶႃႈဢွၵ်ႇမႃးပဵၼ်ၵူၼ်းမိူင်းႁေ မႃးလၢတ်ႈၶၢဝ်ႇၼႆႉ ႁမ်ႉဝႃႈ သူၸိူဝ်းၼႆႉ လႆႈၵိၼ်ငိုၼ်းလိူၼ်ႁေ လၢတ်ႈႁႃၶၢဝ်ႇၼႆႉဢေႈ၊ ဝႃႈလႃႈၵေႃႈ ၵႄႇၼႃႈၽၢၼ်ႉၸႂ် တီႈလႆႈလႃႇသိုၵ်းၶူဝ်းၶဵဝ်ဢေႈၼႆႉ ဢၼ်ၼၼ်ႉသူဝူၼ်ႉၽိတ်းၶႃႈ။ တၢင်းဝူၼ်ႉႁဝ်းၶႃႈ ဢမ်ႇၸႂ်ႈၸိူင်ႉၼၼ်။ ၼိုင်ႈ ႁဝ်းၶႃႈဢမ်ႇၶႂ်ႈၵူၼ်းမိူင်းႁဝ်းၶႃႈတုၵ်ႉၶ။ သွင် ၶိင်ႇၽုၵ်ႇသွမ်ႈ ယႃႇတေပၢင်တိုၵ်း။ သၢမ် ပေႃးၶိင်ႇပိူၼ်ႈဢဝ်မၢၵ်ႇၶဝ်ႈတဝ်ႈၼမ်ႉ ယႃႇတေပၢင်တိုၵ်း။ ဢၼ်ၼႆႉၵေႃႈ ယႃႇမိပ်ႇငႅၼ်းၵူၼ်းမိူင်း၊ ယႃႇပေႉၵိၼ်ၵူၼ်းမိူင်း၊ ယႃႇလူလၢႆသင်ႇၶႃႇ။ တပ်ႉသိုၵ်းတေႃႇတပ်ႉသိုၵ်း မၢင်ၵၼ်ၶႃႈ၊ ၽႂ်ပေႉမၼ်းယူႇ။ ဢၼ်သူလိုပ်ႈလမ်း RCSS လႅၼ်လိၼ်တႆး ၸၢပ်ႈမိူင်းၶႄႇ လူင်းမႃးထိုင်မိူင်းတႆးပွတ်းၸၢၼ်းၼႆႉၼႆႉ မီးသူလၢႆၸုမ်းၶႃႈလႃႈ။ ပႃး SSPP ပႃးတႆးထႅင်ႈ ၸႂ်ႈၶႃႈႁႃႉ။ ပေႃးပဵၼ်ႁဝ်းၼင်ႇၵၼ်တႄႉ ႁဵတ်းသင်ပေႉၵတ်ႉၶႅၼ်ႇၶႃႈ ပေႉၵျႃႉၶႃႈလႃႈ။ ဢၼ်ၼႆႉၶႃႈၼႃႈ သူၸဝ်ႈၶိုၼ်းဝူၼ်ႉတူၺ်းလီလီၶႃႈ လွင်ႈၼႆႉ။ ပေႃးပဵၼ်ပိူၼ်ႈတႄႉ ႁဝ်းဢမ်ႇၵူမ်ႈႁူဝ်သွင်ႇတိၵ်းတိၵ်းၶႃႈလႃႈ။ ႁဝ်းၶႃႈဢမ်ႇၵူမ်ႈႁူဝ်သွင်ႇ ပၼ်ပိူၼ်ႈၶီႇ ပၼ်ပိူၼ်ႈယဵပ်ႇ ႁဵတ်းၼၼ်တိၵ်းတိၵ်းၶႃႈလႃႈဢေႈ။ ဢၼ်ၼႆႉ ၶႃႈႁဝ်းၵေႃႈဢမ်ႇပွင်ႇၸႂ်ၶႃႈၼႃႈ။ ဢၼ်ၼႆႉ ၶႃႈႁဝ်းၵေႃႈဢမ်ႇပွင်ႇၸႂ်။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးၽတ်းႁေႃးၼႄပီႈၼွင်ႉၶဝ်ၵႂႃႇထႅင်ႈဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 29၊ 4 လိူၼ် ပီ 2025 ၼၼ်ႉၶႃႈၼေႃႈ။ ၶႃႈၵႂႃႇမႃး ဢွၵ်ႇမႃးတႅမ်ႈတၢင်ႇၼႄပီႈၼွင်ႉၶဝ် လၢႆဝၼ်းယဝ်ႉလႄႈ သမ်ႉလိုမ်းၼႆၶႃႈၼေႃႈ။ ငဝ်ႈငုၼ်း ပျီႇသူႉၸိတ်ႉ သႅင်ၵႅဝ်ႈ ဢၼ်ယၢမ်ႈၵိုၵ်းပိုၼ်း SSPP လႆႈထွႆပၼ်သိုၵ်းၶႄႇၵဝ်ႈၵႃႉ။ ၽူႈတွႆႇႁွၵ်ႈ 29၊ 4 လိူၼ် ပီ 2025။ ငဝ်ႈငုၼ်း ပျီႇသူႉၸိတ်ႉ သႅင်ၵႅဝ်ႈ ဢၼ်ယၢမ်ႈၵိုၵ်းပိုၼ်း SSPP မႃးၼၼ်ႉ ဢိင်ၼိူဝ်သိုၵ်းၶႄႇၵဝ်ႈၵၢင်ႉ ႁႅၼ်းသိုၵ်းၶဝ်ႈပိုၼ်ႉတီႈ လေႃႇတိုၵ်း ၼႂ်းဝၼ်းထီႉ 29၊ 4 လိူၼ် ပီ 2025 သေ ယၢမ်းဝၢႆးဝၼ်း မွၵ်ႈ 4 မူင်းပၢႆ ပျီႇသူႉၸိတ်ႉ လႆႈထွႆဢွၵ်ႇတပ်ႉပၼ်မူတ်းယဝ်ႉ။ ပျီႇသူႉၸိတ်ႉ သႅင်ၵႅဝ်ႈ ဢၼ်ၸဝ်ႈသႅင်ႁၢၼ် ဢွၼ်ႁူဝ်ဝႆႉ မွၵ်ႈ 100 ပၢႆၼၼ်ႉ လႆႈထွႆဢွၵ်ႇပိုၼ်ႉတီႈမူတ်း လႆႈဢွၼ်ၵၼ်ၵႂႃႇယူႇသဝ်း သွၼ်ႉတူဝ်ဝႆႉ ၼႂ်းဝၢၼ်ႈၽွင်ႇ ၵႂႃႇယူႇဝႆႉ တၢင်းၼႃးတွင်ႇၽွင်ႇ တၢင်းၼႃးတွင်ႇၽွင်ႇလႄႈ ယူႇတၢင်းၶႃးၶဵဝ်ၽွင်ႇ ၵူၼ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ ယၢမ်းလဵဝ်တႄႉ တီႈငဝ်ႈငုၼ်းသႅင်ၵႅဝ်ႈၼၼ်ႉ ပဵၼ်သိုၵ်းၶႄႇၵဝ်ႈၵၢင်ႉၵႂႃႇမူတ်းယဝ်ႉ။ ပျီႇသူႉၸိတ်ႉသိုၵ်းတႆး ဢမ်ႇမီးသေၵေႃႉယဝ်ႉ။ ၶဝ်ၸဝ်ႈ ႁႅင်းဝႃႈ ဢူၺ်းလီၼႆၼႃႇလႄႈ မေႃႈ ပိူၼ်ႈမႃးလိုပ်ႈၵေႃႈ ၵႃႈလႆႈထွၼ်ပၼ်ဢူၺ်းလီၶဝ်ယဝ်ႉ။ ၵမ်းၼႆႉတႄႉ ၵူၼ်းပိုၼ်ႉတီႈ လၢတ်ႈၼင်ႇၼႆ။ တီႈပၢင်တိုၵ်းၼၼ်ႉ သိုၵ်းၵဝ်ႈၵၢင်ႉ တၢႆသွင်ၵေႃႉ။ ဢၼ်မၢတ်ႇၸဵပ်းၵေႃႈမီး ဝႃႈၼႆသေတႃႉ ၼၼ်ႉတႄႉ ဢမ်ႇႁူႉႁူဝ်ၼပ်ႉ တႅတ်ႈတေႃး။ သိုၵ်းၵူဝ်းၵၢင်ႉၼႆႉ ၸဵမ်ယၢမ်းၵၢင်ၼႂ် ၼႂ်ၼႆႉ မႃးလိုပ်ႈသိုၵ်းတႆး ၸိူဝ်းယူႇဝႆႉၸွမ်းၼမ်ႉမႃႉ သွင်ၵေးၸိူဝ်းၼၼ်ႉသေ ယၢမ်းဝၢႆးဝၼ်းၼႆႉ ထႅမ်ႁႅင်းသိုၵ်းမႃးယူႇၸွမ်းဝၢၼ်ႈ သွင်ၵေး လႅၼ်တီႈဝၢၼ်ႈၸၢင်ႉၸိူဝ်းၼႆႉ မီးမွၵ်ႈ 1000 ပၢႆ။ သိုၵ်းတႆးသမ်ႉ ယူႇၸွမ်းတူၼ်ႈႁၢဝ်းသၼ်လွႆ ႁိမ်းႁွမ်းဝၢၼ်ႈၸိူဝ်းၼၼ်ႉလႄႈ ၵူၼ်းဝၢၼ်ႈဢွၼ်ၵၼ်ၵူဝ်ၸႂ် မႆႈၸႂ်သေ ငိူင်ႉပၢႆႈ ဢွၵ်ႇပိုၼ်ႉတီႈဝႆႉ။ ၸုမ်းပျီႇသူႉၸိတ်ႉသႅင်ၵႅဝ်ႈၼႆႉ မိူဝ်ႈပီ 1989 ၼၼ်ႉ လႆႈၵိုတ်းတိုၵ်းၵၼ်တင်းတပ်ႉသိုၵ်းမၢၼ်ႈသေ ၽွင်းၼၼ်ႉ ႁူဝ်ပဝ်ႈပဵၼ် ၸွမ်ႁၢၼ်လွႆမၢဝ်း။ ထိုင်မႃးပီ 2009 ထိုင် 2010 ၸင်ႇလႅၵ်ႈလၢႆႈလၢႆးႁဵတ်းပဵၼ်ၸုမ်းပျီႇသူႉၸိတ်ႉ ၽၢတ်ႇဢွၵ်ႇ SSPP/SSA ၵႂႃႇ။ ဝၢႆးၼၼ်ႉ SSPP/SSA ၸင်ႇမၵ်းမၼ်ႈငဝ်ႈငုၼ်းဝႆႉ ပဵၼ်တီႈဝၢၼ်ႈႁႆး တေႃႇထိုင်ဝၼ်းမိူဝ်ႈၼႆႉယူႇယဝ်ႉၼႆၶႃႈၼေႃႈ။ ဢၼ်ၼႆႉတႄႉ မၼ်းပူၼ်ႉမႃးၶႃႈၼေႃႈ။ ပိူၼ်ႈဢဝ်ႁႅင်းသိုၵ်း ဝၼ်းလဵဝ်ၼႆႉ ပိူၼ်ႈလိုပ်ႈပႅတ်ႈလႆႈမူတ်းၼႆႉ ယႃႇပေၼႄၵွင်ႈပိူၼ်ႈယွၵ်ႇၶႃႈၼႃႈ၊ ယႃႇပေၼႄၵွင်ႈပိူၼ်ႈယွၵ်ႇၶႃႈ။ ၵွင်ႈမႂ်ႇတင်းလၢႆလႅၼ်ႈပၢႆႈလႄႈတီႈ ၸၢင်ႈလၢတ်ႈဢဝ်ၶႃႈၼႃႈ။ ဢၼ်ၼႆႉၵေႃႈ ၶႃႈၵေႃႈဢမ်ႇၸၢင်ႈဝႃႈတဵင်ႈ တွၼ်ႈၼႆႉ လွင်ႈတၢင်းၸိူဝ်းၼႆႉတႄႉ။ ဢေႃႈၶႃႈ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ၽႂ်ၶႃႈၼႆႉ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼၼ်ႉၶႃႈၼႃႈၼေႃႈ။ ဢၼ်ၼႆႉၵေႃႈ ယွၼ်းဢၶႂၢင်ႉၶႃႈၼႃႈ။ သိုၵ်းမၢၼ်ႈ သိုပ်ႇယိုတ်းၶၢဝ်းယၢမ်း ၵိုတ်းတိုၵ်းတေႃႇထိုင်လိူၼ်ထီႉ 5 သဵင်ႈသေတႃႉ သိုၵ်းမၢၼ်ႈသိုပ်ႇဢဝ်ႁိူဝ်းမိၼ် ပွႆႇမၢၵ်ႇသႂ်ႇ TNLA ၽၢႆႇတူၵ်းမိူင်းငေႃႉ ဝၼ်းထီႉ 6 5 လိူၼ် ပီ 2025။ ၼေႃႇႁၢၼ်ၶွင်ႇသီႇသိုၵ်းမၢၼ်ႈၼႆႉ လႆႈပိုၼ်ၽၢဝ်ႇဝႃႈ ၼင်ႇႁိုဝ်တေသိုပ်ႇႁဵတ်းသၢင်ႈၵၢၼ်ပူၵ်းပွင်ၶိုၼ်း ၼႂ်းပိုၼ်ႉတီႈဢၼ်ၺႃးၽေးၽႅၼ်ႇလိၼ်ဝႆၼၼ်ႉၼႆသေ သိုပ်ႇယိုတ်ႈၶၢဝ်းယၢမ်းၵၢၼ်ၵိုတ်းတိုၵ်းမၼ်းထႅင်ႈ တႄႇဢဝ်ဝၼ်းထီႉ 6 5 လိူၼ် တေႃႇထိုင်ဝၼ်းထီႉ 31 5 လိူၼ် ၼႆႉ သဵင်ႈၼႆသေ မိူဝ်ႈၼႆႉ မီးႁိူဝ်းမိၼ်တိုၵ်းသိုၵ်းမၢၼ်ႈ မိၼ်ၶဝ်ႈပွႆႇမၢၵ်ႇလူင်သႂ်ႇတပ်ႉပၢင်သဝ်း ပလွင် TNLA တီႈၼႂ်းၵိင်ႇၽႄ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄး လႆႈႁူႉၼင်ႇၼႆ။ ၵူၺ်းၵႃႈ မိူဝ်ႈသိုၵ်းမၢၼ်ႈၶဝ် ဢမ်ႇပႆႇပိုၼ်ၽၢဝ်ႇၼၼ်ႉ ဝၼ်းထီႉ 5 5 လိူၼ် ပီ 2025 ၼၼ်ႉ တွၼ်ႈၼႂ်းယၢမ်းၵၢင်ၶမ်ႈၼၼ်ႉ မီးႁိူဝ်းမိၼ်တိုၵ်းၶွင်ႇသီႇသိုၵ်းမၢၼ်ႈ မိၼ်ၶဝ်ႈၵႂႃႇဢဝ်မၢၵ်ႇပွႆႇသႂ်ႇတပ်ႉ TNLA ဢၼ်မီးႁိမ်းဝၢၼ်ႈၵွၼ်ႇၸလၢၼ်း ၼႂ်းၸႄႈဝဵင်းၵိင်ႇၽႄ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄး ဢၼ်တပ်ႉသိုၵ်းပလွင် TNLA TNA ၵုမ်းၵမ်ဝႆႉၼၼ်ႉ လႆႈႁူႉၼင်ႇၼႆ။ ၵူၼ်းၼႂ်းပိုၼ်ႉတီႈ ၸႄႈဝဵင်းမိူင်းငေႃႉ ၵေႃႉၼိုင်ႈ လၢတ်ႈၼႄဝႃႈ ၸႂ်ႈၶႃႈဢေႃႈ မႃးပွႆႇမၢၵ်ႇသႂ်ႇ မိူဝ်ႈယၢမ်းၵၢင်ၼႂ် 9 မူင်းၼႆႉဢေႃႈ ၼႂ်းၵႄႈဝၢၼ်ႈၵွၼ်ႇၸလၢၼ်း လႄႈ ဝၢၼ်ႈၶိုမ်း ၽၢႆႇတူၵ်းဝဵင်းမိူင်းငေႃႉၼၼ်ႉၶႃႈဢေႃႈ။ တၢင်းၼၼ်ႉ ဢမ်ႇမီးသၢႆၾူၼ်းလႄႈ လွင်ႈတုမ်ႉတိူဝ်ႉတႄႉ ဢမ်ႇႁူႉၶႃႈ လၢတ်ႈၼႄၼင်ႇၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ တွၼ်ႈယၢမ်းၵၢင်ၼႂ် 11 မူင်းပၢႆ မိူဝ်ႈဝႃးၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇပွမ်း တူၵ်းသႂ်ႇတပ်ႉပၢင်သဝ်း ၵွင်းလူင်ၵဝ်ႇသိုၵ်းမၢၼ်ႈ လုၵ်ႈၼိုင်ႈ တီႈလႄႈ တီႈၼိူဝ်တၢင်းလူင် ႁိမ်းတၢင်းၽႄၼၼ်ႉ လုၵ်ႈၼိုင်ႈ။ ၵူၼ်းတႄႉ ဢမ်ႇလႆႈမၢတ်ႇၸဵပ်း လူႉတၢႆသင်ၼႆ ၵူၼ်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ ၶွင်ႇသီႇသိုၵ်းမၢၼ်ႈလႄႈ ၸုမ်းဢူၺ်းလီ ၸုမ်းဢူၺ်းလီၶဝ် ပိုၼ်ၽၢဝ်ႇၵိုတ်းတိုၵ်းၼင်ႇၵၼ်ဝႆႉ ၸူဝ်ႈၶၢဝ်း မိူဝ်ႈၼႂ်းလိူၼ်ဢေႇပရႄႇ ပူၼ်ႉမႃးၼၼ်ႉသေ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ်တႄႉ တင်းတိုၵ်ႉသိုပ်ႇဢဝ်ႁိူဝ်းမိၼ်ပွႆႇမၢၵ်ႇ ၼႂ်းပိုၼ်ႉတီႈၸုမ်းသိုၵ်းဢူၺ်းလီလႄႈ PDF ၵုမ်းၵမ်ဝႆႉယူႇ ဢမ်ႇထၢတ်ႇဢမ်ႇဝၢႆးလႄႈ ႁဵတ်းႁႂ်ႈၵူၼ်းမိူင်းမီးလွင်ႈလူႉတၢႆမၢတ်ႇၸဵပ်းၸွမ်းတင်းၼမ်ၼႆယဝ်ႉ။ မိူၼ်ၼၼ်ၵူၺ်းၼင်ႇၵဝ်ႇ ဝၢႆးသေ ပၢင်ဢုပ်ႇဢူဝ်း ၼႂ်းၵႄႈၶွင်ႇသီႇသိုၵ်းမၢၼ်ႈလႄႈ သိုၵ်းလွင်ႈတီႈၼႆႉ ၶုၼ်မိင်းမိူင်းၶႄႇ ဢမ်ႇၶိုပ်ႈၼႃႈပဵၼ်ၵၢၼ်မႃးလႆႈၼၼ်ႉ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇလူင်းသႂ်ႇတီႈၼႂ်းၸႄႈဝဵင်းမိူင်းၵုတ်ႈ ၼွင်ၶဵဝ်လႄႈ ၵျွၵ်ႉမႄး ဢၼ်သိုၵ်းလွင်ႈ TNLA ၶဝ် ၵုမ်းၵမ်ဝႆႉၼၼ်ႉသေ ႁဵတ်းႁႂ်ႈ ထမ်ႇမႃႇလူင် ဝတ်ႉၵျွင်းမုၼ်ၸဝ်ႈလႄႈ ႁိူၼ်းယေးၵူၼ်းမိူင်း လႆႈလူႉၵွႆၵႂႃႇသေယဝ်ႉ ၵူၼ်းဢၼ်လႆႈလူႉတၢႆမၢတ်ႇၸဵပ်းၵေႃႈမီးၼႆယဝ်ႉ။ ယၢမ်းလဵဝ် ယွၼ်ႉပီႈၼွင်ႉၸုမ်းဢူၺ်းလီၶဝ် ၵိုတ်းတိုၵ်းထႅင်ႈ ၶၢဝ်းတၢင်း 1 လိူၼ် တႄႇဢဝ်ဝၼ်းထီႉ 1 5 လိူၼ် ပီ 2025 တေႃႇထိုင်ဝၼ်းထီႉ 31 5 လိူၼ် ပီ 2025 ၸုမ်းပလွင် TNLA တေဢမ်ႇပိုတ်ႇပၢင်တိုၵ်းသေဢိတ်းသေတႃႉ တေပႂ်ႉတူၺ်းလွင်ႈတူင်ႉၼိုင်ၵၢၼ်သိုၵ်း ၶွင်ႇသီႇသိုၵ်းမၢၼ်ႈၶဝ်သေ ႁဝ်းၶႃႈတႄႉ တေၸႂ်ႉတိုဝ်း သုၼ်ႇလႆႈၵႅတ်ႇၶႄတူဝ်ဢဝ်ၵဝ်ႇၵႂႃႇယူႇၼႆ လူၺ်ႈယေႇဢူး ၽူႈၶၢၼ်ပၢၵ်ႇသိုၵ်းပလွင် TNLA ၶဝ် လၢတ်ႈတီႈပၢင်သပ်းလႅင်းၸႅင်ႈၶၢဝ်ႇၵႂႃႇဝႆႉ မိူဝ်ႈၼႂ်းဝၼ်းထီႉ 4 5 လိူၼ် ပီ 2025 ၼၼ်ႉ ၼင်ႇၼႆဢေႃႈၶႃႈ။ ဢၼ်ၼႆႉၵေႃႈ ဢၢင်ႈမႃးတီႈငဝ်းလႅင်းၶုၼ်မႂ်ႇၼႆၶႃႈၼေႃႈ။ လွင်ႈတၢင်းၸိူဝ်းၼႆႉၼႆႉ ပေႃးႁဝ်းမႃးတူၺ်း ပေႃးႁဝ်းၶႃႈမႃးတူၺ်းၼႆၶႃႈၼေႃႈ ပေႃးႁဝ်းၶႃႈမႃးတူၺ်းၸွမ်း ဢၼ်တီႈတပ်ႉသိုၵ်းလုၵ်ႉၽိုၼ်ႉလႄႈ ဢၼ်ပိူၼ်ႈၶိုပ်ႈၼႃႈၵႂႃႇၼမ်ႁႅင်းၼၼ်ႉၼႆႉ တေပဵၼ်သိုၵ်းပလွင် လႄႈ သိုၵ်းၵူဝ်းၵၢင်ႉ မိူင်းတႆးပွတ်းႁွင်ႇၶႃႈၼႃႇ၊ ယဝ်ႉၵေႃႈ သိုၵ်းဝႃႉ UWSA ၼႆၶႃႈၼႃႇ၊ သိုၵ်းဝႃႉ UWSA ၸိူင်ႉၼၼ်လႄႈ ၵွပ်ႈပိူဝ်ႈဝႃႈ ႁဝ်းၼင်ႇၵၼ် ဢမ်ႇမေႃၶဝ်ႈဢွၵ်ႇႁႃၵၼ်၊ ႁဝ်းၼင်ႇၵၼ် ၶေႉၶႅင်ႇတၢင်းၵျႃႉၵၼ်၊ ၵူၺ်းၵႃႈ တၢင်းၵျႃႉႁဝ်းၼၼ်ႉ သမ်ႉတူၵ်းသုမ်းၼႂ်းလွၵ်းပိူၼ်ႈ။ ၼႂ်းလွၵ်းပိူၼ်ႈၼၼ်ႉ ပိူၼ်ႈဢမ်ႇတွင်ႈဢဝ်လွၵ်းယႂ်ႇလႃႈ၊ ပိူၼ်ႈဢဝ်ဢေႃးလွၵ်းတိၼ်မႅဝ်းဝႆႉၵေႃႈ ႁဝ်းၵျွၵ်းဢွၵ်ႇဢမ်ႇလႆႈယဝ်ႉၼႆ။ ဢၼ်ၼႆႉ သိုၵ်းတႆးႁဝ်းၶႃႈ လီလႆႈႁူႉၶႃႈ၊ သိုၵ်းတႆးႁဝ်းၶႃႈ လီလႆႈပွင်ႇၸႂ်ၶႃႈၼႃႇ လွင်ႈၼႆႉ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ႁဝ်းၶႃႈ တႃႇတေဢဝ်မိူင်းၶိုၼ်းၼႆႉၼႆ မၼ်းလႆႈငၢႆႈငၢႆႈၶႃႈ။ ၽၢႆႇပုၼ်ႉၵေႃႈ ၵဵပ်းဢဝ်တႆးႁဝ်းႁဵတ်းသိုၵ်း၊ ၽၢႆႇၼႆႉၵေႃႈ ၵဵပ်းဢဝ်တႆးႁဝ်းႁဵတ်းသိုၵ်း။ ၵမ်းၼႆႉ ႁဝ်းၼင်ႇၵၼ် ၶိုၼ်းၵဵပ်းဢဝ်တႆးႁဝ်း ၶိုၼ်းမႃးမႅင်ႇၵၼ်ႁႂ်ႈယူႇ။ ဢၼ်ၼႆႉ ပေႃးႁဝ်းမႃးထွမ်ႇတူၺ်း ၵူၼ်းလူင်ၼႂ်းဝၢၼ်ႈႁႆး ၵေႃႉၼိုင်ႈလၢတ်ႈတႄႉ ႁဵတ်း ႁဝ်းပဵၼ်ၵႆႇ ယူႇၵေႃႉတီႈ ၶၼ်ၵေႃႉတၢင်း ဢၼ်ဝႃႈၼၼ်ႉ မႅၼ်ႈၶႃႈ။ ၵူၺ်းၵႃႈ တၢင်းႁဵတ်းႁဝ်း ၸွင်ႇတေႁူမ်ႈပွင်ၵၼ်လႆႈၶႃႈႁိုဝ်။ လူဝ်ႇလႆႈယိူင်ႈၵႆႇထိူၼ်ႇၶႃႈ။ ၵႆႇထိူၼ်ႇၼႆႉ မၼ်းမီးပဵၼ်ပၢၵ်ႇတူဝ်ၵူၺ်းယဝ်ႉ။ ဢၼ်တီႈမၼ်းၵွၼ်းၽုင်ၼၼ်ႉ ဢၼ်ၶၼ်ၼၼ်ႉ တေမီးတူဝ်လဵဝ်ဝႆႉၶႃႈ။ ပေႃးဝႃႈတူဝ်ဢၼ်ဢမ်ႇၶၼ် ပေႃးဝႃႈတူဝ်ၼိုင်ႈဢၼ်ၶႂ်ႈၶၼ်ၼၼ်ႉၼႆ ပေႃးဝႃႈၼႂ်းပၢၵ်ႇတူဝ်ၼႆႉ မၼ်းၶႂ်ႈၶၼ်ၶႅင်ႇတႃႉ ဢၼ်တူဝ်ၵွၼ်းၽုင်မၼ်းၼၼ်ႉၼႆ မၼ်းတိုၼ်းတေလႆႈၽၢတ်ႇၽုင်ၵႂႃႇ ဢၼ်ၼၼ်ႉၶႃႈၼႃႇ။ ဢၼ်ၼႆႉ ႁဝ်းလူဝ်ႇလႆႈယိူင်ႈၸွမ်းယူႇၶႃႈယဝ်ႉ။ လၢႆးႁဵတ်းသတ်းၶဝ်ၵေႃႈ ပေႃးႁဝ်းဢမ်ႇမီးပၢႆးပိၺ်ႇၺႃႇသင်ၼႆၶႃႈၼေႃႈ ဢၼ်ၼႆႉၵေႃႈ ဢမ်ႇလႆႈသႄႉၶႃႈ။ လၢတ်ႈလွင်ႈတႄႉ ဢၼ်တီႈႁဝ်းၶႃႈတေလႆႈပဵၼ်ၵႂႃႇၼၼ်ႉၶႃႈၼႃႇ။ ယိၼ်းၸူမ်းၼႂ်းမႂ်ႇသုင်ၵူႈၵေႃႉၶႃႈ။